မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးလွင်ႈတေၶႂ်ႈမႃးမွၵ်ႇလၢတ်ႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ပီႈၼွင်ႉဢူၺ်းၵေႃႉဢူၺ်းသႄႈႁဝ်းၶႃႈ ယႃႇပေတူၵ်းၸႂ်ၶႃႈၼႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၶႃႈၼေႃႈ ပီႈၼွင်ႉၶႃႈၼႆႉၵေႃႈ လႆႈၵႂႃႇယူႇတၢင်ႇတီႈတၢင်ႇတၢင်း၊ မၢင်ၸိူဝ်းၵေႃႈ လႆႈဢွၵ်ႇဝၢၼ်ႈဢွၵ်ႇမိူင်းၶႃႈၼေႃႈ၊ မၢင်ၸိူဝ်းၵေႃႈ ၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ တႃႇပီႈၼွင်ႉၶႃႈ တေႁဵတ်းဝတ်းႁဵတ်းဝႂ်ၶႃႈၼေႃႈ၊ ပေႃးဝႃႈပီႈၼွင်ႉၶႃႈ တေႁဵတ်းပပ်ႉလႅင် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ ၵေႃႈတေလႆႈမီး ဝႂ်ၵပ်းတူဝ်မၢတ်ႈၽူင်တိၼ်ႁႃႉ ဢမ်ႇၼၼ်ၵေႃႈ ဝႂ်မုင်ႉႁေႃႁိူၼ်း ဢဵင်ထွင်သူႉ သယဵၼ်းသယႃး ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ဢမ်ႇၼၼ် ပီႈၼွင်ႉၶႃႈ ၵႂႃႇတိတ်းတေႃႇၵပ်းသိုပ်ႇ တေႁဵတ်းသၢင်ႈသွင်သေမဵဝ်းမဵဝ်းၼႆၵေႃႈ မၼ်းၵေႃႈသမ်ႉလူဝ်ႇ လွင်ႈၸိူင်ႉၼႆ ၸွင်ႇမႅၼ်ႈၶႃႈ။ ဝႂ်ၵပ်းတူဝ်ဝႃႈ ဢဵင်ထွင်သူႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢၼ်တီႈၶႃႈၶႂ်ႈလၢတ်ႈၼႂ်းတွၼ်ႈၼႆႉတႄႉၵေႃႈၼႆ ၶႂ်ႈႁႂ်ႈပီႈၼွင်ႉၶႃႈ ၵႆႉၵႆႉၵပ်းသိုပ်ႇႁႃ တီႈႁေႃတီႈႁိူၼ်းၽွင်ႈ ဢမ်ႇၼၼ်ၵေႃႈ ၵပ်းသိုပ်ႇႁႃ တီႈဢၼ်ပီႈၼွင်ႉၶႃႈ မီးသဵၼ်ႈၸိုဝ်ႈဝႆႉ တီႈၼႂ်းဢဵင်ထွင်သူႉ သယဵၼ်းဢၼ်ဝႃႈၼၼ်ႉၽွင်ႈ ႁဵတ်းၼႆၶႃႈၼႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မၢင်ၵေႃႉမၢင်ၵေႃႉၼႆႉ ၺႃးထွၼ်သဵၼ်ႈၸိုဝ်ႈဢွၵ်ႇၼႂ်း ဢဵင်ထွင်သူႉ ဝႂ်မုင်ႉႁေႃႁိူၼ်း လူၺ်ႈတီႈဢမ်ႇႁူႉတူဝ်ၼႆၶႃႈဢေႃႈ။ မီးလွင်ႈၸိူင်ႉၼၼ်မႃးယဝ်ႉ ႁဵတ်းၼႆၶႃႈၼႃႈ။ ႁဵတ်းသင်လႄႈ သမ်ႉပဵၼ်ၸိူင်ႉၼၼ်လႃႇၼႆ မၼ်းပဵၼ်ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ပိူၼ်ႈၵေႃႈမီးပိူင်ဝႃႈ ၵူၼ်းဢႃႇယုသႅၼ်းၵႃႈၼႆႉၵႃႈၼႆႉ ၼိုင်ႈႁိူၼ်းၼႆႉ မီးၵူၼ်းလၢႆၵေႃႉ သင်ဝႃႈမီးၵႃႈၼႆႉၵႃႈၼႆႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ႁဵတ်းၼႆၶႃႈၼေႃႈ။ မၢင်ၼႃႈႁေႃတေႃႇႁိူၼ်းၼႆႉ ပိူၼ်ႈၵေႃႈသမ်ႉမႆႈၸႂ်ၼႂ်းတွၼ်ႈၼႆႉ ႁဵတ်းလႄႈ ပိူၼ်ႈၵေႃႈမီးလွင်ႈမွတ်ႇၸိုဝ်ႈၵူၼ်းၵေႃႉၼႆႉၵေႃႉၼႆႉဢွၵ်ႇႁႃႉ ႁဵတ်းၸိူင်ႉၼႆၵေႃႈ မၼ်းၵေႃႈသမ်ႉမီးမႃးၼႆၶႃႈဢေႃႈ။ မီးလၢႆလၢႆၵေႃႉယဝ်ႉၶႃႈၼေႃႈ တီႈဢၼ်ၺႃးၸိူင်ႉၼႆၼႆၶႃႈ။ ၵေႃႈၶႂ်ႈယွၼ်းမႃးပွင်ႇလႅင်းပၼ်ပီႈၼွင်ႉႁဝ်းၶႃႈသေ ႁႂ်ႈတိတ်းတၢမ်းယူႇတႃႇသေႇၼေႃႈ။ မၢင်ၵေႃႉၵေႃႈ တေမီးသဵၼ်ႈၸိုဝ်ႈၼႂ်းဢဵင်ထွင်သူႉ သယႃး သယဵၼ်း ဝႂ်မုင်ႉႁေႃႁိူၼ်းၶွင်တူဝ်ၸဝ်ႈၵဝ်ႇႁင်းၵူၺ်း၊ မၢင်ၵေႃႉသမ်ႉၵႂႃႇၶဝ်ႈၸွမ်းပိူၼ်ႈဝႆႉ ႁဵတ်းၼႆဢႃႈ။ ပေႃးဝႃႈပီႈၼွင်ႉၶႃႈ လူဝ်ႇမႃးၼႆၵေႃႈ မၼ်းယၢပ်ႇႁဵတ်းၼႆၵေႃႈ ႁဵတ်းၵဝ်ႇၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႂ်ႈယွၼ်းမႃးပွင်ႇလႅင်းပၼ်ၾၢင်ႉၸိူင်ႉၼင်ႇၼႆၶႃႈၼႃႈ။ ဢၼ်တီႈမႃးလၢတ်ႈၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉဝႆႉႁေ ႁေၵေႃႈ ၵႆႉၵႆႉၵပ်းသိုပ်ႇႁႃၵၼ် ၼင်ႇႁိုဝ်မၼ်းတေဢမ်ႇလႆႈယၢပ်ႇၵမ်းလိုၼ်းၼႆ တေမႃးႁဵတ်းၸိူင်ႉၼႆၵူၺ်းၶႃႈ။ ယႃႇပေတူၵ်းၸႂ်ႁႅင်းၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။